မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးသိတ်ႇယႃႈတႅၼ်ၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ ၶႃႈမႃး ၵပ်းၵွင်ႈ ၼႃႇႁႃႉ ႁဵတ်းၵၢၼ်ၶႃႈ။ မႂ်ႇသုင်ၶႃႈ မႃးႁဵတ်းၵၢၼ်ၶႃႈ မိူဝ်ႈၼႆႉၶႃႈ။ မိူဝ်ႈၼႆႉၵေႃႈ မႃးသိတ်ႇယႃႈတႅၼ်ၶႃႈၼႃႇ သိတ်ႇယႃႈတႅၼ်ၶႃႈ။ ၼႆႉ ၵၢၼ်မိူင်းထႆး မၼ်းဝႃႈၼႆၶႃႈၼႃႇ မိူဝ်ႈၼႆႉ ႁဵတ်းၵၢၼ်ၵၼ်ၶႃႈၼႃႇ။ တေႃႈလဵဝ် 5 မူင်းၵေႃႈ ပႆႇလႆႈယင်ႉၶႃႈၼႃႇ။ တႄႉမႃးႁဵတ်းၵၢၼ်ၶႃႈၼႃႇ။ ၸဝ်ႈၼေႃႈ ၵိူတ်ႇမႃးပဵၼ်ၽဝၵူၼ်းၽၢၼ်ၵေႃႈ တွင်ႈႁဵတ်းၵၢၼ်ၼၼ်ႉၶႃႈ။ ပေႃးဢမ်ႇႁဵတ်းၵေႃႈ ဢမ်ႇမီးငိုၼ်းၵိၼ်ၶႃႈၼႃႇ။ မႂ်ႇသုင်ၶႃႈ ၼႃႇၶႃႈ။ ၼႃႇၶႃႈ တူၺ်းၶႃႈ တီႈႁဵတ်းၼႆႉ ၼႃႇၶႃႈ ႁဝ်းလွင်ႈသီၼႆႉၼႃႇ။ ဢၼ်ၼႆႉပဵၼ်တႅင်ၶႃႈၼႃႇ မၼ်းတႄႉလဵၵ်ႉၶႃႈ။ ဢၼ်ၼႆႉႁဝ်းသႂ်ႇပုၺ်ၶႃႈၼေႃႈ။ ဢၼ်ၼႆႉပိူၼ်ႈႁွင်ႉပုၺ်တၢင်းပႆၼႆႉၼႃႇၶႃႈ။ ၼႆႉၶႃႈ ႁဵတ်းၶႃႈ ႁဵတ်းၼႂ်းၼႃးၶႃႈ ဢၼ်ၼႆႉ ပဵၼ်တႅင်ၼႂ်းၼႃးၶႃႈ။ ပေႃးႁဵတ်းၼမ်ၶႃႈၼႃႇ။ ၼႆႉ ၼႆႉၶႃႈ ပေႃးသိတ်ႇယႃႈၼႆႉ သိတ်ႇၼႆႉ ယၢမ်းဝႆႉၶႃႈၼႃႇ။ တႃလၢႆးဢိတ်းၶႃႈၼႃႇ လႆႈၵႂႃႇဝႆးဢိတ်းၶႃႈ ၵႂႃႇထိူင်းဢမ်ႇလႆႈၶႃႈၼႃႇ။ ၵေႃႈ ၶမ်ႈၸူဝ်ႈၵေႃႈ ပႂ်ႉတူၺ်းၶႃႈ ၶႃႈလႆႈၽဵင်းတႆး လႆႈသူတ်းၽဵင်းတႆးလူင်းၼေႃႈ ၶမ်ႈၸူဝ်ႈၼႃႇ မွၵ်ႈ 7 မူင်းပၢႆၶႃႈ ပႂ်ႉထွမ်ႇမၼ်းၶႃႈ။ ၵေႃႈ ၸူင်ႈၼႆႉ ဢမ်ႇပေႃးတၼ်းၶႃႈၼေႃႈ၊ ၵေႃႈလႄႈ ဢမ်ႇလႆႈလႆႈၽဵင်းတႆးလူင်းပၼ် ပီႈပီႈၼႃႉၼႃႉၵၼ်ထွမ်ႇၶႃႈ။ ၼႆႉၶႃႈ ၵူႈမႃးမိူင်းၼႆႉၶႃႈ မိူင်းသူၼ်တႅင်ၼႆႉၶႃႈ။ မႃးၶမ်ႈၸူဝ်ႈ ပႆႁပ်ႉထွမ်ႇၶႃႈ။ ၽႂ်ၶႂ်ႈထွမ်ႇၽဵင်းသင်ၵေႃႈ ၶွမ်းမႅၼ်ႉၶဝ်ႈမႃးၶႃႈ။ ၵႂၢမ်းတႆးၼႆႉ ၶႂ်ႈႁႃမႃးပၼ် ႁႃမႃးပိုတ်ႇပၼ်ၼေႃႈ။ ၵႂၢမ်းတႆးပၢၼ်ၵဝ်ႇ ၶႂ်ႈထွမ်ႇၽဵင်းၶွင် ၵႂၢမ်းၶွင်ၽႂ် ၼၢင်းသႅင်ၼုမ်ႇ သၢင်သေႃး ၸွမ်းၼႆႉမီးၶႃႈ။ ၵေႃႈ ၶွမ်းမႅၼ်ႉၶဝ်ႈမႃးၶႃႈၼေႃႈ။ ၶႂ်ႈထွမ်ႇၽဵင်းသင်ၵေႃႈၼေႃႈ ၵႂၢမ်းဢူၵ်းၵၢင်ၶဝ်ႈမႃး ၶႂ်ႈမိူဝ်းလႆႈမၼ်းၶႃႈ။ ၼႆႉၶႃႈ ၵၢင်ဝၼ်းမႃးၵေႃႈ ႁဵတ်းၵၢၼ်ၼိုင်ႈၶႃႈ၊ ၵၢင်ၶမ်ႈမႃး မႃးထွမ်ႇၵႂၢမ်းၼႆႉ။ ၼႆႉ ဢၼ်ၼႆႉ သူၼ်တႅင်ၶႃႈ တီႈႁၼ်ၼႆႉၶႃႈၼေႃႈ၊ ဢၼ်ၼႆႉပဵၼ်တႅင်ၶႃႈ။ ၵေႃႈ ၽႂ်ၶႂ်ႈထွမ်ႇၵႂၢမ်းသင်ၵေႃႈ ၶွမ်းမႅၼ်ႉဝႆႉၼေႃႈ။ ၶမ်ႈၸူဝ်ႈၶႃႈ မိူဝ်းပိုတ်ႇပၼ်ၶႃႈၼေႃႈ။ ၼႆႉၶႃႈ ၵၢင်ဝၼ်းႁဵတ်းၵၢၼ်ၶႃႈ၊ ၵၢင်ၶမ်ႈမႃးၵေႃႈ လူဝ်ႇႁႃတၢင်းၵျေႃႇဢိတ်းၶႃႈၼေႃႈ။ ၵွပ်ႈၼၼ်ဝႃႈ လိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇၵႂၢမ်းၵဝ်ႇၵဝ်ႇၼႆႉ လီထွမ်ႇၶႃႈ။ ပေႃးၵႂၢမ်းပၢၼ်မႂ်ႇၼႆႉၵေႃႈ ၶႂ်ႈသူးသွၵ်ႈၸႂ်ဢိတ်းၼေႃႈ။ ထွမ်ႇၵႂၢမ်းတႄႉယေႃးလႆႈ ဢမ်ႇပေႃးသူးသွၵ်ႈၸႂ်ၶႃႈ။ ဢေႃႈ မီးၵူၼ်းတူၺ်း။